ၸိူင်ႉလႄႈၼႆ သူလုၵ်ႈယိင်းလုၵ်ႈပႂ်ႉ ဢၼ်လုၵ်ႉတီႈၵႆပႆတီႈယၢဝ်းမႃးၸိူဝ်းၼႆႉ ပေႃးဝႃႈတေပႂ်ႉၶုၼ်သၢမ်လေႃး သိုဝ်ႉၽၵ်းမႃးၸူးႁူၼႆႉ မၼ်းပႆႇငၢႆႈငၢႆႈတေမႃးၽႅဝ်ၼႆ ၵွပ်ႈပိူဝ်ႈႁူတွင်ႉမႆႈၶဝ်ႈမႆႈၼမ်ႉၼႃႇယဝ်ႉၼႆ မိူၼ်ၸိူင်ႉၼင်ႇဢၼ်မီးယူႇ ၼႂ်းမေႃႈ ၼႂ်းဝၢၼ်ႇၸိူဝ်းၼႆႉၼႆၵေႃႈ ဢွၼ်ၵၼ်ၶူတ်ႉၵိၼ်ပႂ်ႉထႃႈမၼ်းလႄႈၼႆ မႄႈဢွၵ်ႇၼၢႆးဝႃႈၸိူင်ႉၼင်ႇၼႆ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉသေလႄႈ မႄႈဢွၵ်ႇၼၢႆးၵွပ်ႈပိူဝ်ႈဝႃႈ ၸႂ်ၵူတ်ႉ ၵွပ်ႈပိူဝ်ႈမီးဝူတ်ႉတီႈၵၼ်လႄႈ ၸင်ႇသႂ်ႇဝႆႉၶဵမ်လႅမ် ၶဵမ်ပၢႆလႅမ် တီႈၼႂ်းၵွင်ႇၶဝ်ႈၼၼ်ႉသေလႄႈ ၸႂ်ႉၼၢင်းဢူးပဵမ်ႇၶူတ်ႉသေလႄႈ ၸင်ႇၵွႆႈႁၼ် မိုဝ်းမၼ်းဢွၵ်ႇလိူတ်ႈမႃး ၸိူင်ႉၼင်ႇၼၼ်တီႈၶဝ်။ ဢေႃႈ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ် ၶႅပ်းႁၢင်ႈဢၼ်ၼႆႉၼႆႉၼႆ ၵွပ်ႈပိူဝ်ႈဝႃႈ မႄႈၸဝ်ႈႁဵတ်းႁၢႆႉၼိူဝ်လုၵ်ႈပႂ်ႉသေလႄႈ ၵွပ်ႈပိူဝ်ႈၸႂ်ႉၶူတ်ႉၶဝ်ႈၼႂ်းၵွင်ႇသေလႄႈ သႂ်ႇဝႆႉၶဵမ်ပၢႆလႅမ်ၼႆလႄႈ ၸူၵ်ႉၺႃးသေလႄႈ ၵွပ်ႈပိူဝ်ႈဝႃႈ ဢမ်ႇယူႇလႆႈၼႆလႄႈ တွင်ႉမႆႈသႆႈလိူတ်ႇၼႆၵေႃႈ ပေႃးႁႃလၢႆၵႂႃႇလႄႈ လုၵ်ႈၼွင်ႉတပႄးၼႆၵေႃႈ ပဵၼ်ဢၼ်ၶေႃးၶူမ် တူၵ်းၼမ်ႉတႃသေလႄႈ ႁဝ်းဢမ်ႇယူႇယဝ်ႉ ပီႈၼၢင်းဢိူၺ်း ႁဝ်းဢွၼ်ၵၼ်မိူဝ်းလႃႈ ၼႆသင်သေ ပဵၼ်ၸိူင်ႉၼႆၵႂႃႇသေလႄႈ မႄႈၶဝ်ၵေႃႈ ၶိုင်ဝႆႉထႅင်ႈ ၶိုၼ်ႈလႆလၼ်ႇလုတ်ႈသေလႄႈ ပေႃးလူင်းႁိူၼ်းမႃးၼႆ သမ်ႉမႃးၺႃး ၶိုၼ်ႈလႆလၼ်ႇလုတ်ႈထႅင်ႈၼႆလႄႈ ၸဵပ်းၼိုင်ႈယဝ်ႉ ႁႂ်ႈမႃးၸဵပ်းသွင်ထႅင်ႈၼႆ ၵွပ်ႈပိူဝ်ႈဝႃႈ တွင်ႉယႂ်ႇၵုမ်လူင်သေလႄႈ ဢမ်ႇယူႇဢမ်ႇသဝ်း ႁဝ်းဢွၼ်ၵၼ်မိူဝ်းလႃႈၼႆ ဢွၼ်ၵၼ်ၽႃၽိူဝ်းၵၼ်ၼႆလႄႈ ဢွၼ်ၵၼ်ဢွၵ်ႇဝဵင်းႁိူၼ်း ၸဝ်ႈၶုၼ်သၢမ်လေႃးၶဝ် ဢွၵ်ႇမိူဝ်းၵႂႃႇၸိူင်ႉၼၼ်တီႈၶဝ်။ မိူဝ်ႈၼၼ်ႉ ၸဝ်ႈသၢမ်လေႃး တေမီးၵႃႈလႂ် ဢမ်ႇႁူႉၶႃႈၼေႃႈ။ ၸဝ်ႈသၢမ်လေႃးၼႆႉ ၵႂႃႇသိုဝ်ႉၽၵ်း တီႈၼႂ်းၵၢတ်ႇ ပႆႇၽႅဝ်ႁွတ်ႈမႃး တီႈႁိူၼ်းၶိုၼ်းၼႆတီႈၶဝ်။ ဢေႃႈ တၢင်းၵၢတ်ႇတႄႉ လႅပ်ႈၵႆၵၼ်ဝႆႉၶႃႈၼေႃႈ။ ၵႆဝႆႉၶႃႈ။ ၶွင်မိူဝ်ႈပၢၼ်ၵူႈပွၵ်ႈၼႆႉ မၼ်းဢမ်ႇၶိုတ်းၵၢပ်ႈၶႃႈလႄႈၼေႃႈ၊ လႆႈၶီႇမႃႉ ၸိူဝ်းၼႆႉၵႂႃႇၶႃႈလႄႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မိူၼ်ၸိူင်ႉၼင်ႇ ဢၼ်ႁၼ်ယူႇယၢမ်းလဵဝ်ၼႆႉတႄႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၵေႃႈ လုၵ်ႉတီႈၵၢတ်ႇသေၸဝ်ႈလႄႈ သိုဝ်ႉၽၵ်းသိုဝ်ႉတၢင်းၵိၼ်တၢင်းယမ်ႉသေလႄႈ ၽိူဝ်ႇပွၵ်ႈမႃးႁွတ်ႈႁိူၼ်းယဝ်ႉၼႆ ဢမ်ႇႁၼ်ၼၢင်းဢူးပဵမ်ႇၶဝ် မူႇပီႈၸုမ်းၼွင်ႉသေလႄႈ ပဵၼ်ဢၼ်ၸႂ်လဵၵ်ႉၶေႃးၶူမ်သေလႄႈ မႃးထၢမ်မႄႈၶဝ်ဝႃႈ လိူတ်ႈဢၼ်ယွႆႉလူင်းႁူၸွမ်းၶိုၼ်ႈလႆၸိူဝ်းၼႆႉ ပဵၼ်လိူတ်ႈဢီႈသင် ပဵၼ်ဢီႈသင်ၼႆ ထၢမ်မႄႈၶဝ်ၸိူင်ႉၼႆယဝ်ႉလႄႈ မႄႈၶဝ်တွပ်ႇဝႃႈၸိူင်ႉလႄႈၼႆ မိူဝ်ႈၵူႈပွၵ်ႈၼႆႉ ပိူၼ်ႈသမ်ႉႁဵတ်းႁုၵ်ႇႁဵတ်းၵုၺ် တႃႇတေႁဵတ်းဝၼ်းႁဵတ်းယၢင်ႇၼုင်ႈ တႃႇၶူဝ်းၵူႈပွၵ်ႈၼႆႉ ပိူၼ်ႈလႆႈႁဵတ်းဢဝ်ႁင်းၵူၺ်းၼႆလႄႈ မႄႈၶဝ်တွပ်ႇဝႃႈၸိူင်ႉႁိုဝ်ၼႆ တွပ်ႇဝႃႈ မၼ်းဢမ်ႇၸႂ်ႈလိူတ်ႈဢီႈသင် ၸၢႆးၶုၼ်သၢမ်လေႃးဢိူၺ်းၼႆ မၼ်းပဵၼ် မႄႈယွမ်ႉၶၢင်ႈၼႂ်းၵႆႈၵူၺ်း မၼ်းယွႆႉယွတ်ႇၸိူင်ႉၼၼ်ၵူၺ်းၼႆ မႄႈၵေႃႈတွပ်ႇမႃးၸိူင်ႉၼႆလႄႈ ၶုၼ်သၢမ်လေႃး သမ်ႉဢမ်ႇယုမ်ႇသေလႄႈ မၼ်းၸင်ႇၵွႆႈမႃးတူၺ်းတီႈလိူတ်ႈၼၢင်းဢူးပဵမ်ႇ သမ်ႉဢဝ်လိူတ်ႈမၼ်းႁေလႄႈ တႅမ်ႈဝႆႉၵႆႈလိၼ်ၼၼ်ႉဝႃႈႁိုဝ်ၼႆ ႁဝ်းမိူဝ်းယဝ်ႉၼႆ ဝႃႈၼႆတီႈၶဝ်ဢႃႈ။ ပေႃးဝႃႈ ဝၢႆးၶဝ်ဢွၵ်ႇမိူဝ်းယဝ်ႉၼႆၵေႃႈ ၶုၼ်သၢမ်လေႃးမႃးၽႅဝ်သေ ပေႃးၶုၼ်သၢမ်လေႃးမႃးၽႅဝ်ၼႆၵေႃႈ ၶဝ်မိူဝ်းႁွတ်ႈ ၸွမ်းတႃႈၸွမ်းတၢင်းသေယဝ်ႉလႄႈ ၵွပ်ႈပိူဝ်ႈဝႃႈ ၼၢင်းဢူးပဵမ်ႇၼႆႉ တွင်ႉယႂ်ႇပုမ်လူင်သေယဝ်ႉလႄႈ ႁမ်ႉလႆႈၶၢမ်ႇတၢမ်ႇတၢင်း ၸဵပ်းဝၢတ်ႇတိူဝ်ႉမိုဝ်းၸိူဝ်းၼၼ်ႉသေယဝ်ႉလႄႈ မိူဝ်းလဵင်ႉလုၵ်ႈၸွမ်းတၢင်းသေလႄႈ ၽိူဝ်ႇဝႃႈလဵင်ႉလုၵ်ႈမႃးၼႆၵေႃႈ လုၵ်ႈမၼ်းၼၼ်ႉပဵၼ်လုၵ်ႈၸၢႆးဢွၼ်ႇသေယဝ်ႉလႄႈ ဢမ်ႇမီးၸႂ်မႃးၼႆသေလႄႈ ဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈဝႃႈ မီးၼႂ်းထိူၼ်ႇၼႂ်းၶိူဝ်း လုၵ်ႈၼွင်ႉတပႄးမၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈၸဵၼ်းၸႃးၸိူင်ႉႁိုဝ်လႄႈ ဢဝ်တၢင်ႇဝႆႉၼိူဝ်တုမ်မႆႉၵေႃႇၼႆႉလႃႈ ၼႆ ႁဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ၽႂ်ၵေႃႈဢမ်ႇၸၢင်ႈလုမ်းလႃးၸိူင်ႉၼႆ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉ ၸိူဝ်းဢၼ်ႁဝ်းၶႃႈသၢင်ႈလၢင်းမႃးၸိူင်ႉၼႆလီၶႃႈဢေႃႈ။ ၵမ်းၼႆႉ ဝိၺိၺ်ႇၽၼ်ငဝ်းၸဝ်ႈ ဢၼ်ၵိူတ်ႇမႃးၼၼ်ႉၼႆၵေႃႈ ၶိုၼ်ႈၵႂႃႇပဵၼ်ၼူၵ်ႉပေႃႈဢိူဝ်ႈသေလႄႈ ႁွင်ႉႁႃပေႃႈမၼ်းယူႇ မိူၼ်ၸိူင်ႉၼင်ႇယၢမ်းႁၼ်ယူႇတေႃႈလဵဝ်ၼႆႉလီၶႃႈဢေႃႈ။ ဢေႃႈ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတႄႉ ၼၢင်းဢူးပဵမ်ႇ ၵွပ်ႈပိူဝ်ႈဝႃႈ ႁွတ်ႈၸွမ်းတႃႈၸွမ်းတၢင်း လႆႈလဵင်ႉလုၵ်ႈလဵင်ႉလၢင်းသေယဝ်ႉလႄႈ ၵွပ်ႈပိူဝ်ႈဝႃႈ ႁိူဝ်ႉမွႆႈဢူၼ်ႈ ၸႂ်ဢူၼ်ႈတူဝ်ၼႃႇလႄႈ လုၵ်ႈၼွင်ႉတပႄး လႆႈၽႃၽိူဝ်းသေလႄႈ ၽိူဝ်ႇဝႃႈ မိူဝ်းၽႅဝ်ႁွတ်ႈတီႈႁိူၼ်းယဝ်ႉၼႆ ပေႃႈမႄႈမၼ်း မႃးႁပ်ႉၶိုၼ်ႈမိူဝ်းၼိူဝ်ႁိူၼ်းသေယဝ်ႉလႄႈ ၸင်ႇၵွႆႈၸႂ်ႉပီႈၼွင်ႉလုၵ်ႈလၢၼ်မၼ်းၼၼ်ႉ ၵႂႃႇဝွၵ်ႇသြႃႇမႃးၼႆၶႃႈဝႃႈ။ ၽိူဝ်ႇဝႃႈ ၵႂႃႇဝွၵ်ႇသြႃႇမႃးၼႆ သြႃႇၼႆႉ တိုၵ်ႉမႃးႁွတ်ႈပႃႇၽၵ်းတူၵူၺ်းၼႆ ၼၢင်းဢူးပဵမ်ႇၼႆႉ ဢဝ်ၸႂ်မၼ်းသဵင်ႈၵႂႃႇ မိူၼ်ၸိူင်ႉၼင်ႇ လႆႈႁၼ်ယူႇယၢမ်းတေႃႈလဵဝ်ၼႆႉၶႃႈ။ ၽိူဝ်ႇဝႃႈ ဝၢႆးၶုၼ်သၢမ်လေႃး လႆႈမႃးႁွတ်ႈႁိူၼ်းႁွတ်ႈယေးသေယဝ်ႉလႄႈ ႁႃလုၵ်ႈမေးလုၵ်ႈၼွင်ႉတပႄး ဢမ်ႇႁၼ်ယဝ်ႉလႄႈ ၸင်ႇၵွႆႈမႃးႁၢင်ႈၶိူင်ႈမႃႉသေလႄႈ လမ်းၸွမ်းတၢင်းလင် မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတႄႉ ႁွတ်ႈမိူဝ်းပွတ်းတၢင်းသေလႄႈ မိူဝ်းၺႃးပူႇယၢင်းထဝ်ႈ ဢၼ်ႁဵတ်းႁႆႈႁဵတ်းသူၼ် မီးယူႇႁိမ်းတၢင်းၼၼ်ႉ မိူဝ်းထၢမ်ဝႃႈၸိူင်ႉလႄႈၼႆ မိူဝ်းထၢမ်ပူႇယၢင်းထဝ်ႈဝႃႈ ၸွင်ႇပေႃႈထဝ်ႈႁၼ် ၸုမ်းၼၢင်းဢူးပဵမ်ႇၶဝ် မူႇပီႈၸုမ်းၼွင်ႉ မိူဝ်းၵႂႃႇတၢင်းလႂ်ၶႃႈၼႆ မိူဝ်းထၢမ်ၸိူင်ႉၼႆ ပူႇထဝ်ႈၼၼ်ႉ ၸင်ႇၵွႆႈဝႃႈ မိူဝ်ႈၵႆတႄႉ ႁၼ်ယူႇမႃး သၢမ်သီႇၵေႃႉ ၽႃၽိူဝ်းၵၼ် ဝႆႈဝူၼ်ႉဝႆႈဝႃးလႄႈ မိူဝ်းၵႂႃႇတၢင်းလႂ်ၼႆႉ ပူၼ်ႉၵႂႃႇမိူဝ်း မိူဝ်ႈၵႆၼႆႉၼႆ ၶႆႈၼႄၶုၼ်သၢမ်လေႃးၸိူင်ႉၼၼ်လႄႈ မိူၼ်ၸိူင်ႉၼင်ႇႁၼ်ယူႇယၢမ်းတေႃႈလဵဝ်ၼႆႉတီႈၶႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းတေႃႈလဵဝ်ၼႆႉတႄႉ ၶုၼ်သၢမ်လေႃး လုၵ်ႉတီႈပူႇယၢင်းထဝ်ႈၼၼ်ႉသေလႄႈ ၼႅတ်ႈၶီႇမႃႉသေလႄႈ ၼႅတ်ႈလိုပ်ႈမႃႉမၼ်းဝႆးဝႆးသေလႄႈ ဢမ်ႇတၼ်းၶိုတ်း ၽိူဝ်ႇဝႃႈၽႅဝ်ႁွတ်ႈမိူဝ်းတီႈႁူဝ်ဝၢၼ်ႈ ဝၢၼ်ႈၼၢင်းဢူးပဵမ်ႇၶဝ်ယူႇၼၼ်ႉ ၼၢင်းဢူးပဵမ်ႇၼႆႉ ၵွပ်ႈပိူဝ်ႈဝႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇသေလႄႈ မိူဝ်ႈပၢၼ်ၵူႈပွၵ်ႈၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇမီးၶူၵ်ႉၸၢၵ်ႈ ဢမ်ႇမီးဢၼ်ၶိုတ်းၵၢပ်ႈၶိုတ်းပၢၼ်လႄႈ လႆႈတမ်ၶဝ်ႈၶူၵ်ႉမိုဝ်းၶူၵ်ႉမွင်းၸိူင်ႉၼၼ်ၼၼ်ႉ မၼ်းၸင်ႇၵွႆႈဝႃႈ မိူဝ်းထၢမ် သူ ပီႈၼၢင်းၸိူဝ်းၼႆႉ သူႁဵတ်းဢီႈသင်ၼႆ မိူဝ်းထၢမ်ၸိူင်ႉၼၼ် ႁဝ်းၶႃႈတမ်ၶဝ်ႈတဵၵ်းၼမ်ႉၸိူဝ်းၼႆႉ ဢၼ်ႁဵတ်းယူႇၸိူဝ်းၼႆႉၼႆႉ ၵွပ်ႈပိူဝ်ႈဝႃႈ လုၵ်ႈမေးပီႈသၢမ်လေႃးၶႃႈ ၶွႆႈလႄႈ ႁဝ်းၶႃႈမႃးၸွႆႈတမ်ၶဝ်ႈတဵၵ်းၼမ်ႉၸိူဝ်းၼႆႉတီႈၶႃႈဢေႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉၶႃႈ။ မိူၼ်ၸိူင်ႉၼင်ႇ ဢၼ်လႆႈႁၼ်ယူႇတေႃႈလဵဝ်ၼႆႉတႄႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃး လႆႈမိူဝ်းတွင်ႈထၢမ် တီႈပီႈၼွင်ႉတမ်ၶဝ်ႈ တီႈၵႆႁူဝ်ဝၢၼ်ႈၼၼ်ႉသေလႄႈ ၼင်ႇႁိုဝ်ပေႃးတေၽႅဝ်ႁွတ်ႈႁိူၼ်း ၼင်ႇႁိုဝ်ပေႃးတေလႆႈႁၼ် တူဝ်တၢႆၼၢင်းဢူးပဵမ်ႇၼၼ်ႉၼႆၵေႃႈ မၼ်းၸင်ႇၵွႆႈၶိုၼ်ႈမိူဝ်းၼႂ်းဝဵင်းႁိူၼ်းၶဝ် ၼႂ်းဝၢင်းႁိူၼ်းၶဝ်သေလႄႈ ၸႃႉဢၼ်ပဵၼ်ပီႈၼွင်ႉၽၢႆႇၼၢင်းဢူးပဵမ်ႇၶဝ်ၼၼ်ႉ သင်ဝႃႈသၢမ်လေႃးမႃးၶႆႈၼႆၵေႃႈ ယႃႇပၼ်မၼ်းၶဝ်ႈမႃးႁၼ်တူဝ်တၢႆၼၢင်းဢူးပဵမ်ႇ ၵူဝ်ၸႂ်မၼ်းလီၼႆ ဝႃႈၸိူင်ႉၼင်ႇၼႆယဝ်ႉလႄႈ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ယိူၼ်ႉဢမ်ႇလႆႈသေလႄႈ ၼင်ႇႁိုဝ် ပေႃးတေလႆႈႁၼ်လုၵ်ႈလၢင်းၼၢင်းမေး ဢၼ်ၵေႃႉတၢႆၵႂႃႇၼၢင်းဢူးပဵမ်ႇၼၼ်ႉၼႆလႄႈ မၼ်းၵေႃႈဢမ်ႇၸၢင်ႈၶဝ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈပိၵ်ႉဝႆႉ ၵႂႃႇတၢင်းလႂ်ၵေႃႈ ပိူၼ်ႈပိၵ်ႉဝႆႉလႄႈ ၸင်ႇၵွႆႈဢဝ်ထိူဝ်ၸၢၼ်ႈငိုၼ်းမၼ်းၼၼ်ႉယဝ်ႉလႄႈ ပိုၼ်ပၼ်ပီႈၼွင်ႉၸိူဝ်းၼၼ်ႉၼႆလႄႈ ၽိူဝ်ႇဝႃႈပီႈၼွင်ႉၽၢႆႇၼၢင်းဢူးပဵမ်ႇၶဝ်ၸိူဝ်းၼၼ်ႉ ၵူၼ်းဢၼ်မိူဝ်းၸွႆႈမႃႇသႃႇပၢင်သွမ်းၸိူဝ်းၼၼ်ႉယဝ်ႉ ဢွၼ်ၵၼ်ႁိမ်ၵဵပ်းငိုၼ်းၸိူဝ်းၼၼ်ႉၼႆလႄႈ လိုမ်းပႅတ်ႈၸၢႆးၶုၼ်သၢမ်လေႃးၸွင်ႇ မၼ်းၸင်ႇၵွႆႈလႅၼ်ႈၶိုၼ်ႈမိူဝ်းၸူးၼၢင်းဢူးပဵမ်ႇၵႃႈတီႈတူဝ်တၢႆမၼ်း တီႈၼိူဝ်ႁိူၼ်းၼၼ်ႉတီႈၶႃႈဢေႃႈ။ မိူၼ်ၸိူင်ႉၼင်ႇ ႁၼ်ဝႆႉယူႇယၢမ်းလဵဝ်ၼႆႉၶႃႈ။ မိူၼ်ၸိူင်ႉၼင်ႇ ႁၼ်ယူႇယၢမ်းလဵဝ်ၼႆႉတႄႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ဢဝ်ငိုၼ်းပိုၼ်သေယဝ်ႉလႄႈ ၵွပ်ႈပိူဝ်ႈပိူၼ်ႈဢမ်ႇတၼ်းတူၺ်း ဢမ်ႇတၼ်းလွမ်မၼ်းသေယဝ်ႉလႄႈ မၼ်းၸင်ႇၵွႆႈၶိုၼ်ႈမိူဝ်းၼိူဝ်ႁိူၼ်းသေ မိူဝ်းပိုတ်ႇတူၺ်း တီႈၵွမ်ႇၸုင်း ဢၼ်တီႈၼၢင်းဢူးပဵမ်ႇ ယူႇသဝ်းဝႆႉ တၢႆဝႆႉ ဢၼ်ပိူၼ်ႈဢဝ်ၼွၼ်းဝႆႉယူႇၼၼ်ႉၼႆ ၶုၼ်သၢမ်လေႃး ၸင်ႇၵွႆႈမိူဝ်းပိုတ်ႇတူၺ်းၼႃႈမၼ်း ပိုတ်ႇတူၺ်းတူဝ်မၼ်းသေယဝ်ႉလႄႈ မၼ်းၵေႃႈ ၵွပ်ႈပိူဝ်ႈဝႃႈ လုၵ်ႈမေးႁၵ်ႉ ဢၼ်ဝႃႈၼႆႉ ပေႃးဝႃႈလႆႈႁၼ်ၸိူင်ႉၼၼ်ယဝ်ႉၼႆၵေႃႈ ၸႂ်မၼ်းၼၼ်ႉ ပဵၼ်မႃးထႅင်ႈမဵဝ်းသေလႄႈ ၸင်ႇၵွႆႈယိပ်းဢဝ်မိတ်ႈၵႃႈတီႈဢႅဝ်မၼ်းသေလႄႈ မႃးတႅင်းမႃးႁူဝ်ၸႂ်မၼ်းသေလႄႈ ႁႂ်ႈလႆႈတၢႆၸွမ်းၵၼ်ၼႆ ၸိူင်ႉၼၼ်ၼႃႇၼႆႉ။ လွင်ႈႁၵ်ႉတၢင်းပႅင်းၼႆႉၼႆႉ မၼ်းသုတ်းတီႈၶုၼ်သၢမ်လေႃး ၼၢင်းဢူးပဵမ်ႇၼႆႉယဝ်ႉၼႆ ၶွင်ၶႃႈၼႄဝႆႉ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတီႈၶႃႈဢေႃႈ။ မိူၼ်ၸိူင်ႉၼင်ႇလႆႈႁၼ်ယူႇယၢမ်းလဵဝ်ၼႆႉတႄႉ ၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၼႆႉ ၵွပ်ႈပိူဝ်ႈဝႃႈ ႁၵ်ႉၵၼ်မိူင်းၵူၼ်းၼႆႉ ဢမ်ႇလႆႈယူႇသဝ်းၸွမ်းၵၼ်ၼႆလႄႈ ၸင်ႇၵွႆႈဝႃႈ ပေႃးဝႃႈ ဝိၺၢၼ်ႇၽၼ်ငဝ်းၶွင်ၶႃ လႆႈတၢႆၵႂႃႇယဝ်ႉၼႆ ၵမ်းၼႆႉ ဝိၺၢၼ်ႇၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၼႆႉ ၸင်ႇၵွႆႈၸုင်ၸၼ်ၵၼ်ၶိုၼ်ႈ ၵႂႃႇမီးၼိူဝ်ၵၢင်ႁၢဝ်။ ႁဝ်းယူႇၼႂ်းမိူင်းၵူၼ်းၼႆႉ မီးဢၼ်လၢၼ်ႇဢၼ်ၽႅၵ်ႇႁဝ်း ဢၼ်ယႃႉဢၼ်ၵဝ်းႁဝ်းၼႆလႄႈ ၸင်ႇၵွႆႈပၢႆႈၶိုၼ်ႈၵႂႃႇ ဢွၼ်ၵၼ်ၶိုၼ်ႈၵႂႃႇ တႄႇပဵၼ်လိူၼ်ပဵၼ်လၢဝ် မီးဝႆႉၼိူဝ်ၵၢင်ႁၢဝ် ႁၢၼ်ႉတေႃႇယၢမ်းတေႃႈလဵဝ်ၼႆႉ မိူၼ်ၼင်ႇပီႈၼွင်ႉ ဝၢၼ်ႈလႂ်မိူင်းလႂ်သေဢမ်ႇဝႃႈ လႆႈႁၼ်ယူႇၵူႈၵေႃႉၵူႈၵူၼ်းၼႆႉ တီႈၶႃႈယဝ်ႉ။ မိူၼ်ၸိူင်ႉၼင်ႇ ဢၼ်ႁၼ်ယူႇယၢမ်းလဵဝ်ၼႆႉတႄႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃး ၼၢင်းဢူးပဵမ်ႇၼႆႉ လႆႈလူႉႁၢႆတၢႆၵႂႃႇ ၸွမ်းၵၼ်ယဝ်ႉၼႆ ၵမ်းၼႆႉ ပေႃႈမႄႈၵႃႈတီႈမိူင်းၵဵင်းတွင်း သထေးလူင်သုတိင်ႇၼလႄႈ ၼၢႆးၵၼ်ႇထၵၢၼ်ႇယုင်ႇၼႆႉ လႆႈယိၼ်းၶၢဝ်ႇဝႃႈၸိူင်ႉၼႆ ပိူၼ်ႈမႃးဝွၵ်ႇမႃးလၢတ်ႈသေယဝ်ႉလႄႈ ၵွပ်ႈပိူဝ်ႈဝႃႈ ၵေႃႉပဵၼ်ပေႃႈတႄႉ ဢမ်ႇမိူဝ်းၼႆ ၵမ်းၼႆႉ ဢမ်ႇ ၵေႃႉပဵၼ်မႄႈ ၼၢႆးၵၼ်ႇထၵၢၼ်ႇယုင်ႇသေယဝ်ႉလႄႈၼႆ ပိူၼ်ႈႁၢမ်ႈႁဵတ်းဝႆႉ 7 ဝၼ်း ၸင်ႇၵွႆႈပူၼ်ႉၼႆလႄႈ မႃးလၢတ်ႈမၼ်း မႄႈၶဝ် ၼၢႆးၵၼ်ႇထၵၢၼ်ႇယုင်ႇၼႆႉ ၸင်ႇၵွႆႈၸွမ်းမိူဝ်းတီႈမိူင်းၵိုင်ပုၼ်ႉ။ ဢၼ်တီႈဢၼ်သၢင်းၵျူဝ်ႇယူႇၵႃႈမိူင်းၵိုင်ၼၼ်ႉ ၶုမ်ပႃႇႁဵဝ်ႈၶွင်ၶႃ သွင်ဢၼ် ဢၼ်ႁဵတ်းယူႇ ပိူၼ်ႈၸင်ႇႁၼ်ယူႇတေႃႈလဵဝ်ၼႆႉ ၼၢႆးၵၼ်ႇထၵၢၼ်ႇယုင်ႇဝႃႈၸိူင်ႉၼႆ မၼ်းၸႂ်ႈႁဵတ်းၼႆ ယႃႇႁဵတ်းၸမ်ၵၼ် ယႃႇႁဵတ်းၸွမ်းၵၼ်ၼႆ။ ပေႃးဝႃႈႁဵတ်းၼႆၵေႃႈ ႁႂ်ႈမီးဢၼ်ၶႅၼ်းၵၢင်မၼ်းလႄႈ မႆႉၵၢၼ်းသၢင်တႃၼႆႉၼႆ မၼ်းၵေႃႈၵႂႃႇၸီႉသင်ႇၼႄ မိူၼ်ၸိူင်ႉၼင်ႇ ပွမ်သၼ်ႇတႃး မိူၼ်ၸိူင်ႉၼင်ႇ လၵ်ႉသမႃး ဢၼ်ႁဵတ်း ဢုမၢင်ႇ ႁဵတ်းဢၼ်ၼႆႉမၼ်း တီႈယူႇတီႈသဝ်းၶွင်ၶႃၼၼ်ႉ မိူၼ်ၸိူင်ႉၼင်ႇ ႁၼ်ယူႇယၢမ်းတေႃႈလဵဝ်ၼႆႉ တီႈၶႃႈယဝ်ႉ။ ဢလူဝ်း ပီႈတေႇၸႃႉ ၶႆႈထိုင်ၸိူင်ႉၼၼ်ၼႆႉ ပဵၼ်ဢၼ်လီၶဝ်ႈၸႂ်တႄႉတႄႉဝႃႈဝႃႈသေ မိူၼ်ၼင်ႇႁၼ်ၼႂ်းတႃၵႂႃႇၵမ်းလဵဝ်ၶႃႈၼႆႉၼႃႇ။ ဢၼ်ၶႃႈၶႂ်ႈႁူႉတႄႉ မိူဝ်ႈၶၢဝ်းယၢမ်းၼၼ်ႉၼႆႉ ၶႃၼၢင်းဢူးပႅမ်ႇၼႆႉ ၸွင်ႇပဵၼ်ဢဝ်ၵၼ်ႁူႉၶႃႈ၊ ၸွင်ႇပဵၼ်ၵူပ်ႉၵူႈၵၼ်ၶႃႈၼၼ်ႉ။ ပဵၼ်ဢဝ်ၶႃႈ။ ဢေႃႈ။ ပဵၼ်ဢဝ်ၶႃႈ။ ဢေႃႈ ဢေႃႈၶႃႈ။ ဢေႃႈ ၵူၺ်းၼႃႇ လႆႈၵဝ်းၵၼ်ယူႇၶႃႈယဝ်ႉ၊ လႆႈပဵၼ်မၢဝ်ႇသၢဝ်ၵၼ်ၸိူင်ႉၼၼ်ၶႃႈ။ လႆႈၵဝ်းတႄႉ လႆႈၵဝ်းၵၼ်ႁဵတ်းၼၼ်ၼႃႇ လၢႆလႄႈ ၵွပ်ႈပိူဝ်ႈဝႃႈ မႄႈၶုၼ်သၢမ်လေႃးၶဝ်ၼႆႉတႄႉ ၵျိူၵ်ႈၼၢင်းဢူးပႅမ်ႇ ႁဵတ်းၼႆလႄႈ ၶုၼ်သၢမ်လေႃးဢမ်ႇၵျိူၵ်ႈ။ ဢေႃႈ ၵျိူၵ်ႈႁႂ်ႈလႄႈ ယွၼ်းဢၶႂၢင်ႉၵႂႃႇၵႃႉၵႂႃႇၶၢႆ ၼွၵ်ႈဝၢၼ်ႈၼွၵ်ႈမိူင်းသေလႄႈ ၸင်ႇၵွႆႈၵႂႃႇၺႃးၼၢင်းဢူးပဵမ်ႇၼႆလႄႈ ၽိူဝ်ႇၺႃးၼၢင်းဢူးပဵမ်ႇမႃးယဝ်ႉၼႆ ၵမ်းၼႆႉ ၼၢင်းဢူးပဵမ်ႇၼႆႉၵေႃႈ ၸႂ်လမ်ၵေႃႈ ဢမ်ႇၸၢင်ႈႁိုဝ်ၼေႃႈ။ ႁဵတ်းၼၼ်လႄႈ ၸၢႆးၶုၼ်သၢမ်လေႃးၼႆႉ ဢဝ်ၼၢင်းဢူးပဵမ်ႇ ၸပ်းၸႂ်သေလႄႈ ၸင်ႇၵွႆႈမႃးႁႃ ပေႃႈၼႃႉလုင်းဢဝ်သေလႄႈ မိူဝ်းထၢမ် မိူဝ်းတွင်း မိူဝ်းထၢမ်ဢဝ် တီႈဝဵင်းမိူင်းၵိုင်ပုၼ်ႉတီႈၶႃႈ။ ဢေႃႈ ဢၼ်ၼႆႉ ဢၼ်လႆႈႁၼ် ႁၢင်ႈၽၢင် ဢၼ်ၵမ်းလင်သုတ်းၼႆႉတႄႉ ၼႃႈမႄႈ ၸဝ်ႈသၢမ်လေႃးၼႆႉ ပေႃးယုမ်ႉလူင်းဝႆႉႁႂ်ႈၼၼ်ၼႆတႄႉ ထၢင်ႇတႄႉ ၸဝ်ႈသၢမ်လေႃးလႄႈ ၼၢင်းဢူးပဵမ်ႇၼႆႉ တေမီးဝူတ်ႈၸီႉၵၼ်ၶႃႈယဝ်ႉၼေႃႈ။ ၸႂ်ႈၶႃႈဢေႃႈ မီးဝူတ်ႈတီႈၵၼ်ၶႃႈ။ မၼ်းပဵၼ်ႁိုဝ်ဝႆႉဢႃႈၼႆ မိူဝ်ႈၵူႈပွၵ်ႈၼႆႉၼႆၶႃႈဝႃႈ ပိူၼ်ႈၶႆႈၼႄႁဝ်းၶႃႈ မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈၼေႃႈ။ ၼၢင်းဢူးပဵမ်ႇၼႆႉ ပဵၼ်ဝႆႉၼၢႆးသထေးၵေႃႉၼိုင်ႈၼႆၶႃႈဝႃႈ။ ၵမ်းၼႆႉ ၼၢႆးၵၼ်ႇထၵၢၼ်ႇယုင်ႇၼႆႉ ၵႂႃႇႁဵတ်းလုၵ်ႈလဵင်ႉ ၽူႈၸၢင်ႈၵိၼ်ၸၢင်ႈတဵၵ်းၼမ်ႉတမ်ၶဝ်ႈတီႈႁိူၼ်းၶဝ်သေလႄႈ ၼၢႆးၵၼ်ႇထၵၢၼ်ႇယုင်ႇၼႆႉၼႆဝႃႈ ယွၼ်းၵိၼ်ၶဝ်ႈသေလႄႈ ၼၢင်းဢူးပဵမ်ႇၼႆႉ သမ်ႉဢမ်ႇလဵင်ႉၶဝ်ႈမၼ်းဢိမ်ႇၼႆလႄႈ မၼ်းသမ်ႉၵိၼ်ဝႆႉဝႃႈလႄႈၼႆ တၢႆၵႂႃႇၸၢတ်ႈလႂ်ပၢၼ်လႂ်ၵေႃႈယဝ်ႉမႂ်း ၵဝ်ဢမ်ႇယွမ်းပၼ်မႂ်းလႆႈ ၵႂႃႇပဵၼ်ဢီႈသင်ၵေႃႈယဝ်ႉဝႃႈ ႁႂ်ႈၵဝ်လႆႈတွပ်ႇတႅၼ်းၶိုၼ်းတီႈမႂ်းၼႆဝႃႈ။ ၽိူဝ်ႇႁဵတ်းၼၼ်သေလႄႈ ၵမ်းၼႆႉ ၼၢင်းဢူးပဵမ်ႇၼႆႉ တၢႆသေ သမ်ႉမႃးပဵၼ်လုၵ်ႈပႂ်ႉ ၼၢႆးၵၼ်ႇထၵၢၼ်ႇယုင်ႇ။ ၼၢႆးၵၼ်ႇထၵၢၼ်ႇယုင်ႇၼႆႉ ပိၼ်ႇမႃးပဵၼ်ၼၢႆးသထေး ႁဵတ်းၸိူင်ႉၼႆလႄႈ မၼ်းမီးဝူတ်ႈတီႈၵၼ်လႄႈ ပီႇလႄႇၵၼ်ၵႂႃႇၸိူင်ႉၼၼ်ၼႆတီႈၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ဝႃႈၼႆႉ ၵူၼ်းႁဝ်းၼႆႉ ဢမ်ႇလီၵိၼ်ၵၼ် ဢမ်ႇလီဝၢင်းၵၼ် ဢၼ်ဝႃႈမၼ်းပဵၼ်ၸိူင်ႉၼႆတီႈၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ ၼၢင်းဢူးပဵမ်ႇၼႆႉ မိူဝ်ႈၽဝမၼ်းပဵၼ်ၼၢႆးသထေးၼႆႉ ၵွပ်ႈပိူဝ်ႈဝႃႈ ၵီႈၵေႇဢၵႃႇ ဢမ်ႇလဵင်ႉလုၵ်ႈၼွင်ႉတပႄး ဢိမ်ႇတဵမ်ဢူၵ်းတဵမ်ၸႂ်လႄႈ ၼၢႆးၵၼ်ႇထၵၢၼ်ႇယုင်ႇ မိူဝ်ႈမၼ်းပဵၼ်ၽဝ ၵူၼ်းၵိၼ်ၸၢင်ႈတဵၵ်းၼမ်ႉတမ်ၶဝ်ႈၶဝ်ယူႇၼၼ်ႉၼႆၵေႃႈ မၼ်းပဵၼ်ဢၼ်ၶမ်ၸႂ်ဝႆႉ ၵွပ်ႈပိူဝ်ႈဝႃႈ ၶဝ်ၼႆႉ မၼ်းမီးဝူတ်ႈတီႈၵၼ်လႄႈ လႆႈၵိၼ်ၸႃႇပႃႇၼၵၼ်ဝႆႉၸိူင်ႉၼႆၶႃႈဢေႃႈ။ မၼ်းမႃးတွပ်ႇတႅၼ်းၵၼ်ၸိူင်ႉၼၼ်ၵူၺ်းၶႃႈ။ ဢေႃႈ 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 လႆႈပွင်ႇၸႂ်ၵႂႃႇတႄႉတႄႉဝႃႈဝႃႈၶႃႈဢေႃႈ။ ဢေႃႈ သင်ၼၼ်တႄႉၵေႃႈ ဢၼ်ၼႂ်းၸိူင်းဝႃႇ ၼႂ်းဢၼ်တႅမ်ႈလိၵ်ႈၸိူဝ်းၼၼ်ႉတႄႉ မၼ်းမႃးသုတ်းယဝ်ႉၵႃႈတီႈၵၢၼ်းသၢမ်တႃၼၼ်ႉၼႆၶႃႈလႄႈၼႃႇ။ ၸႂ်ႈၶႃႈ။ ဢေႃႈ သင် ၸႂ်ႈၶႃႈ။ ပီႈတေၸႃးႁဝ်း ဢမ်ႇသပ်းလႅင်းၼႄၸိူင်ႉၼႆတႄႉ ၶႃႈၵေႃႈ တင်းတိုၵ်ႉဝႃႈ မႄႈၸဝ်ႈသၢမ်လေႃးၶဝ် ပေႉၸႂ်ၵူတ်ႉဢေႈ ၶႃႈတင်းတိုၵ်ႉၶႂ်ႈဝႃႈၼၼ်ၼေႃႈ ၶႃႈၼၼ်ႉၼႃႇ။ ဢေႃႈ ၵမ်းၼႆႉတႄႉ ပွင်ႇၸႂ်ၵႂႃႇဢေႃႈၶႃႈ ၵမ်းၼႆႉတႄႉ။ ဢေႃႈၶႃႈ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈ။